မီးထိူၼ်ႇပႃႇ ယူႇၼႂ်းၸိူဝ်ႉၽၼ်း မိူင်းတေႇဝတႁ တင်းမိူင်း တေလႆႈပဵၼ်မွၵ်ႇ ပေႃးတဵမ်ၵႂႃႇသဵင်ႈၼၼ်ႉၼႃႇ။ တူၺ်းလႄႈ သိတ်ႉထၢတ်ႈ ၸိူဝ်ႉၽၼ်းသူၼၼ်ႉ ႁဵတ်းႁႂ်ႈထိူၼ်ႇပႃႇႁဝ်း ပဵၼ်မွၵ်ႇၵႂႃႇသဵင်ႈယဝ်ႉၼႄႇ။ ႁဝ်းတေမိူဝ်းတူၺ်း ပၢင်သွမ်ႇၼမ်ႉၵတ်ႉ ၸဝ်ႈၸၢႆးမိူင်းၵပိလဝတ်ႉ။ ဝူၼ်ႉသင်ယူႇလႃႇ။ ႁဵတ်းသင်မိုဝ်းသူသၼ်ႇ။ ၸႂ်ႈယဝ်ႉၶႃႈ။ တေႃႈလဵဝ်ၼႆႉ ႁူဝ်ၸႂ်ၶႃႈ သုၵ်ႉယုင်ႈႁႅင်းၼႃႇယဝ်ႉၶႃႈ။ ၵူၼ်းႁဝ်းၼႆႉ မီးၶေႃႈထၢမ်ၵူႈၵေႃႉယဝ်ႉ မႁေႇသီႇ။ မၼ်းဢမ်ႇၸႂ်ႈၶေႃႈထၢမ်၊ မၼ်းပဵၼ်တၢင်းၵူဝ်။ ၵူဝ်ၼႆႁႃႉ။ ၵူဝ်ႁဵတ်းသင်ဢႃႈ။ ယွၼ်ႉပိူဝ်ႈဝႃႈ မၼ်းပဵၼ်ပၢင်သွပ်ႇၼမ်ႉၵတ်ႉ သိတ်ႉထၢတ်ႈ လႄႈ ၶႃႈၵေႃႈပႃး။ ဢမ်ႇၸႂ်ႈၵွမ်ႉသူၵူၺ်း၊ ပႃးတင်းႁဝ်းလႄႈ ၽူႈယႂ်ႇၵူၼ်းလူင်ၶဝ်ဢိူဝ်ႈ။ မၼ်းပဵၼ်ၵၢၼ်သွပ်ႇၼမ်ႉၵတ်ႉ ၶိူဝ်းသၵ်ႉၵျႃႉႁဝ်း။ မိူဝ်ႈၼႆႉ ဢႃႇၼႃႇၵၢတ်ႈမိူင်းၵပိလဝတ်ႉ တင်းၶေႃႈတၵ်ႉၸဝ်ႈဢသိတမုၼိၼၼ်ႉ တေလႆႈႁူႉၸႅင်ႈဝၼ်းမိူဝ်ႈၼႆႉ။ ၶႃႈတေဢမ်ႇပၼ်ၶႂၢင်ႉၸဝ်ႈၵဝ်ႇလႆႈ ပေႃးၸဝ်ႈသိတ်ႉထၢတ်ႈ ဢမ်ႇၼႄၼမ်ႉၵတ်ႉလႆႈဝႃႈ မၼ်းၵိုင်ႇတၢၼ်ႇပဵၼ်ၶုၼ်ႁေႃၶမ်း။ ယႃႇမႆႈၸႂ် မႁေႇသီႇဢိူၺ်း။ ၶေႃႈတိူင်ႇၵၢဝ်ႇယွၼ်းသူးသူၼၼ်ႉ တိုၼ်းတေပဵၼ်တႄႉယူႇ။ ဝူၼ်ႉဝႃႈ ႁဝ်းလႆႈသူင်ႇလဵၵ်းတႅင်ႈၼိုင်ႈ ၵႂႃႇၶဵၼ်တီႈ ၵရုၵုၼ်း လႄႈ မိူဝ်ႈၼႆႉ ႁဝ်းတေလႆႈႁၼ်လၢပ်ႇမၢၵ်ႈၼၼ်ႉ။ ၵႂႃႇလႃႈ။ ၼႆႉပဵၼ်တိုဝ်ႉတၢင်းလီယဝ်ႉ ၸဝ်ႈၸၢႆးတေႇဝတၢတ်ႈ။ ၸိူင်ႉႁိုဝ်ၵေႃႈ ၸဝ်ႈတိုၼ်းၵႅင်ႇၶႅင်လိူဝ်ၸဝ်ႈၸၢႆးသိတ်ႉထၢတ်ႈယူႇယဝ်ႉ။ ၽိုင်ၵၢၼ်မၼ်းႁေ ပေႃးဢမ်ႇမီးမၼ်းယဝ်ႉၵေႃႈ ၸဝ်ႈႁဝ်းၵေႃႈ တေဢမ်ႇမီးပၼ်ႁႃသင်ယဝ်ႉ။ ပေႃးဢမ်ႇမီးသိတ်ႉထၢတ်ႈ ၵေႃႈဢမ်ႇမီးၼေႃႇတႅၼ်းၶိူဝ်း။ ပလၢင်ႇ တေလႆႈတူၵ်းပဵၼ်ႁင်းၸဝ်ႈႁဝ်း။ ၶႄႉၶဵင်ႇပွင်ဢွၼ်တၢင်းၼႆႉ သြႃႇဢႃႇသဝပၢၼ်းလၢတ်ႈဝႃႈ ပဵၼ်ၸဝ်ႈၸၢႆးတေႇဝတၢတ်ႈႁဝ်း လႄႈ ၸဝ်ႈသိတ်ႉထၢတ်ႈ။